မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈၶဝ်တေမႃးတေႃႇတႆႇၶႆႈၼႄပၼ် ပီႈၼွင်ႉတႆးႁဝ်းၶႃႈ လႄႈ မႃးၽၢၵ်ႇပၼ် ပီႈၼွင်ႉတႆးႁဝ်းၶႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼၼ်ႉ ပဵၼ်မႃးၸိူင်ႉႁိုဝ် လႄႈ မီးတီႈပွင်ႇၸိူင်ႉႁိုဝ်ၼႆၶႃႈ။ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼၼ်ႉ တေပဵၼ်မႃး မိူဝ်ႈဝၢႆးသေ သိုၵ်းၵမ်ႇၽႃႇပွၵ်ႈသွင်ၶႃႈၼႃႇ။ လၢႆလၢႆၸိုင်ႈမိူင်း လၢႆလၢႆတီႈ လၢႆလၢႆတၢင်းၼႆၶႃႈ။ မိူၼ်ၸိူင်ႉၼင်ႇ မိူင်းဢိၼ်းတီးယႃး မိူင်းသိင်ႇၵပူဝ်ႇ မိူင်းမလေးသျႃးၶဝ် လႄႈ လၢႆထႅင်ႈလၢႆလၢႆမိူင်းၶႃႈၼႃႇ။ ၶဝ်လႆႈယွၼ်းဢဝ်လွင်ႈလွတ်ႈလႅဝ်း သဝ်းၶေႃ ႁင်းၽႂ်ႁင်းမၼ်းၼႆၶႃႈ။ မၢင်မိူင်းၵေႃႈ တေတူၵ်းယူႇတီႈမိူင်းၾရႅၼ်ႉၶႃႈၼေႃႈ၊ မၢင်မိူင်းၵေႃႈ တေတူၵ်းယူႇတီႈမိူင်းဢင်းၵိတ်ႉၼႆၶႃႈ။ ပုၼ်ႈတႃႇ ဢၼ်ပဵၼ်ၸၢဝ်းၶိူဝ်းတႆးႁဝ်းၶႃႈ လႄႈ ၵူၼ်းမိူင်းႁူဝ်သၼ်လွႆ လႄႈ ဢၼ်ပဵၼ်ၸၢဝ်းၶိူဝ်းၼႂ်းၸိုင်ႈတႆးႁဝ်းၶႃႈၵေႃႈ လႆႈၽွမ်ႉသဵင်ပဵင်းပၢၵ်ႇၵၼ် တင်းဢၼ်ပဵၼ်ၸဝ်ႈၾႃႉၶဝ်ၸဝ်ႈသေ ပုၼ်ႈတႃႇၼႄၽၢင်ႁၢင်ႈ ပုၼ်ႈတႃႇမၵ်းမၼ်ႈ ဢၼ်ပဵၼ်ၸွမ်ပိဝ်တႆးႁဝ်းၶႃႈ။ ယဝ်ႉၵေႃႈ ဝႃႈႁဝ်းၶႃႈၼၼ်ႉ မီးၸိူဝ်ႉၶိူဝ်းဝၢၼ်ႈမိူင်း ၽၢပ်ႇ ၽႃႇသႃႇ သႃႇသၼႃႇ လႄႈ မီးၽိင်ႈထုင်း လႄႈ ပဵၼ်ၶိူဝ်းလႃႇၸႃႇၼၼ်ႉၼႆ ၶဝ်ၸဝ်ႈလႆႈၽွမ်ႉႁူမ်ႈၵၼ်သေ လႆႈပဵၼ်မႃး တေပဵၼ်မႃးၼႆၶႃႈ။ ပဵၼ်မႃးမိူဝ်ႈ 1947 ဝၼ်းထီႉ 7 ၶႃႈၼႃႇ လိူၼ်ထူၼ်ႈ 2 ၼႆၶႃႈ။ လႄႈ ၸင်ႇလႆႈမီးၽူႈတၢင်တူဝ် ၽၢႆႇၸဝ်ႈၾႃႉၸဵတ်းၸဝ်ႈ လႄႈ ၵူၼ်းမိူင်းၸဵတ်းၸဝ်ႈ။ ၼိုင်ႈ ၸဝ်ႈၶုၼ်ပၢၼ်းၸဵင်ႇ ၸဝ်ႈၾႃႉလူင် မိူင်းသၼ်လွႆ လူင်ၼမ်ႉသၼ်ႇ ၶိူဝ်းပလွင်ႈ။ သွင် ၸဝ်ႈၶမ်းသိုၵ်း ၸဝ်ႈၾႃႉလူင် မိူင်းယွင်ႁူၺ်ႈ ၶိူဝ်းတႆးၼွင်။ သၢမ် ၸဝ်ႈႁူမ်ႇၾႃႉ ၸဝ်ႈၾႃႉလူင် မိူင်းသႅၼ်ဝီ ၶိူဝ်းတႆး။ သီႇ ၸဝ်ႈၾႃႉလၢႆးၶႃႈ ၸဝ်ႈၼုမ်ႇ ၸဝ်ႈၾႃႉလူင် မိူင်းလၢႆးၶႃႈ ၶိူဝ်းတႆး။ ႁႃႈ ၸဝ်ႈၸၢမ်ႇထုၼ်း ၸဝ်ႈၾႃႉလူင် မိူင်းပွၼ် ၶိူဝ်းတႆး။ ႁူၵ်း ၸဝ်ႈထုၼ်းဢေး ၸဝ်ႈၾႃႉလူင် မိူင်းသႃႇ မိူင်းၶမ်း ၶိူဝ်းတႆးထၼု။ ၸဵတ်း ဢူးၽိဝ်ႇ ၽူႈတၢင်တူဝ်ၸဝ်ႈၾႃႉ မိူင်းသီႇသႅင်ႇ ၶိူဝ်းပဢူဝ်း ၽူႈတၢင်တူဝ်ၽၢႆႇၵူၼ်းမိူင်း ၸဵတ်းၸဝ်ႈ။ ၼိုင်ႈ ၶုၼ်ၽူင်း ၽူႈတၢင်တူဝ်တွၼ်ႈၵူတ်ႉၶၢႆ ၶိူဝ်းၶျၢင်း။ သွင် လုင်းတိၼ်ႇဢေး ၽူႈတၢင်တူဝ်တွၼ်ႈမိူင်းၼွင်ႁၢႆးယႃႉ ၶိူဝ်းတႆးၼွင်။ သၢမ် လုင်းထုၼ်းမိၼ်ႉ ၽူႈတၢင်တူဝ်တွၼ်ႈမိူင်းမွၵ်ႇမႆႇ လၢင်းၶိူဝ်း ၶိူဝ်းတႆး။ သီႇ လုင်းၶုၼ်ၵျႃႇပူႉ ၽူႈတၢင်တူဝ်တွၼ်ႈမိူင်းသီႇပေႃႉ ၶိူဝ်းတႆး။ ႁႃႈ လုင်းၶုၼ်ၸေႃး ၽူႈတၢင်တူဝ်တွၼ်ႈပၢင်တြႃႉ ၶိူဝ်းတႆးထၼု။ ႁူၵ်း လုင်းၶုၼ်ထီး ၽူႈတၢင်တူဝ်တွၼ်ႈပၢင်လူင် ၶိူဝ်းတႆး။ ၸဵတ်း ၸဝ်ႈယႂ်ႇၾႃႉ ၽူႈတၢင်တူဝ်တွၼ်ႈသႅၼ်ဝီ ၶိူဝ်းတႆး ၸိူဝ်းၼႆႉယဝ်ႉ။ ၶဝ် 14 ၸဝ်ႈ ၸင်ႇလိူၵ်ႈယေႃးႁႂ်ႈ ၸဝ်ႈၶုၼ်ပၢၼ်းၸဵင်ႇ ၸဝ်ႈၾႃႉလူင် မိူင်းလွႆလူင်ၼမ်ႉသၼ်ႇ ႁႂ်ႈၶိုၼ်ႈပဵၼ်ႁူဝ်ပဝ်ႈလူင်သေယဝ်ႉ ဢၼ်ၵိုတ်းၸိူဝ်းၼမ်ႉသမ်ႉ ႁႂ်ႈပဵၼ်ၽူႈၶဝ်ႈၸုမ်း ၽူႈႁၢပ်ႇၵၢၼ် ၼႂ်းၼမ်ႉသမ်ႉ ႁႂ်ႈပဵၼ်ၸဝ်ႈၾႃႉမိူင်းပွၼ် ၸဝ်ႈၸၢမ်ႇထုၼ်း လႄႈ ၸဝ်ႈၶုၼ်ၵျႃႇပူႉ သီႇပေႃႉ ၶဝ်ၸိူဝ်းၼႆႉ ႁဵတ်းပွင်ၸုမ်းၼႆႉ ႁႅၵ်ႈၸိုဝ်ႈဝႃႈ ၶွင်ႇသီႇမိူင်းၸိုင်ႈတႆး Shan State Council ပဵၼ်ၸုမ်းပွင်ၵၢၼ် ၽူႈတၢင်တူဝ်မိူင်းတႆး ပွင်ႇဝႃႈ ပဵၼ်ၸုမ်းလူင်ပွင်ၸိုင်ႈမိူင်းတႆး ဢၼ်ပႃးၵၢင်ၸႂ်ၵူၼ်းမိူင်းၼၼ်ႉ ၵမ်းဢွၼ်တၢင်းသုတ်းပိူၼ်ႈၼႆၵေႃႈ ဝႃႈလႆႈယဝ်ႉ။ ၼႆႉပွင်ႇဝႃႈ တႆးယၢမ်ႈမီးမႃး ၽူႈတၢင်တူဝ် ဢၼ်တေဢုပ်ႉမိူင်းတႆးၵႂႃႇၼႃႈ ဢၼ်လူင်ပွင်ၸိုင်ႈမိူင်းတႆး တေမီးမႃး ၸဵမ်မိူဝ်ႈပီ 1947 ၼႆႉ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 2 ပီ 1947 ၼႆႉလႄႈ ၼႂ်းၵၢၼ်ပိုၼ်းပၢႆးမိူင်းတႆးၼႆႉ ပဵၼ်ဝၼ်းလမ်ႇလွင်ႈလူင် ဢၼ်ထုၵ်ႇလီႁူႉၵၼ်ဝႆႉၼၼ်ႉ ဝၼ်းၼိုင်ႈယူႇယဝ်ႉ။